မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 29 လိူၼ်ထူဝ်ႇ 4 ပီ 2025 ယၢမ်းႁူဝ်ၶမ်ႈ 4 မူင်းၶႃႈၼေႃႈ။ ႁူပ်ႉထူပ်းတင်းၶႃႈႁဝ်း ပႃႈၼၢင်းယူႇႁိူၼ်း ဢၢၼ်ႇၶၢဝ်ႇၶႃႈ။ ၶၢဝ်ႇၵိုတ်းတၼ်းတႄႉၼႆႉဢႃႈၼေႃႈၶႃႈ။ ၵမ်းၵုမ်ႇၶိုတ်းၶျွင်ႈပိူၼ်ႈ ပိူၼ်ႈလူင်းမူတ်းယဝ်ႉ ၵိုတ်းၶျွင်ႈၶႃႈၵေႃႈ ပႆႇလူင်းၼေႃႈ။ ၶၢဝ်ႇႁူဝ်ၼႆႉ ၶၢဝ်ႇ SSPP ပႃႇတီႇမႂ်ႇသုင်ၸိုင်ႈတႆး လႄႈ MNDAA ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းသီႇပေႃႉ တီႈထုင်ႉၼမ်ႉမႃႉၼႆႉၶႃႈ။ ပိူင်ပဵၼ်မၼ်းတႄႉၵေႃႈ မီးမႃးဝႃႈ မိူဝ်ႈဝၼ်းထီႉ 28 လိူၼ်ထူဝ်ႇ 4 ပီ 2025 MNDAA သိုၵ်းၵူဝ်းၵၢင်ႉ ပႃးတင်းဢဵၼ်ႁႅင်း 30 ၵေႃႉႁေၵေႃႈ ၶဝ်ႈမႃးၼႆၶႃႈၼႃႇ မႃးဢုပ်ႇဢူဝ်းၵၼ် တူၵ်းလူင်းၵၼ်ဝႃႈ ႁႂ်ႈၽၢႆႇ SSPP ၶဝ် ထွႆဢွၵ်ႇပၼ်တီႈၼႃႈတီႈတီႈၼၼ်ႈၼႆၶႃႈဝႃႈၼႃႇ။ ဢုပ်ႇၵုမ်ၵၼ် တူၵ်းလူင်းၵၼ်ဢမ်ႇလႆႈႁေၵေႃႈ တႄႇမၢင်ၵၼ် တွႆႇၵၼ်ၼၼ်ႉၶႃႈၼႃႇ ဢမ်ႇၸႂ်ႈဝႃႈယိုဝ်းၵၼ်ၼႃႇ။ တွႆႇၵၼ်ႁေၵေႃႈ ၽိတ်းမေႃးၵၼ်ႁေၵေႃႈ ဢွၵ်ႇမိူဝ်းၵႂႃႇၼႆၶႃႈဝႃႈၼႃႇ။ ၽၢႆႇ SSPP ၵေႃႈ ယွမ်းသုမ်းပၼ်ႁေ ၶဝ်ၵေႃႈဢွၵ်ႇမိူဝ်းၵႂႃႇမိူဝ်ႈဝႃးၼႆၶႃႈ။ ၽိူၵ်ႇၼႂ်ၼႆႉ ဝၼ်းထီႉ 29 လိူၼ်ထူဝ်ႇ 4 ပီ 2025 ယၢမ်းၵၢင်ၼႂ် 10 မူင်းၼႆၶႃႈ SSPP ပႃးမႃးထႅင်ႈ ဢဵၼ်ႁႅင်းမွၵ်ႈ 200 ၼႆၶႃႈၼႃႇ။ ၵေႃႈမႃးပဵၼ် မႃးယိုဝ်းၵၼ်ၼႆၶႃႈဝႃႈၼႃႇ ႁိမ်းထုင်ႉၼမ်ႉမႃႉ ၸႄႈဝဵင်းသီႇပေႃႉ။ ၽၢႆႇ SSPP ႁမ်ႉၵူၺ်း မီးဢဵၼ်ႁႅင်း 100 ၵူၺ်းလႄႈ မၢင်သိုၵ်းႁၢၼ်မၢင်ၵေႃႉၵေႃႈ လႆႈထုၵ်ႇတီႉၺွပ်း ႁေၵေႃႈ ပေႃႉပေႃႉႁႅမ်ႁႅမ်ၼႆၶႃႈဝႃႈၼႃႇ။ ၼႃႈတီႈဢၼ်ၼၼ်ႉ ႁႅင်းလႄႈ မႃးႁိမ်ၵၼ်ၼႃႇၼႆႉ မၼ်းပဵၼ်ၼႃႈတီႈဢၼ်ႁဵတ်းဢွၵ်ႇလႆႈထၢၼ်ႇႁိၼ်ၼႆၶႃႈဝႃႈၼႃႇ။ ပဵၼ်တႄႉ မၼ်းပဵၼ်တီႈၵဝ်ႇ SSPP ၶဝ် ယၢမ်ႈပၵ်းသဝ်းယူႇမႃး ၶၢဝ်းတၢင်း 10 ပီယဝ်ႉၼႆၶႃႈၼႃႇ။ MNDAA ႁမ်ႉၵိူဝ်းၶႂ်ႈလႆႈႁေ ၶဝ်ႈမႃးႁေၵေႃႈ မႃးပဵၼ်ပၢင်တိုၵ်းၵၼ်ၼၼ်ႉၶႃႈၼႃႇၼေႃႈ။ ၵူၼ်းမိူင်းပီႈၼွင်ႉ ဢၼ်ယူႇၸိူဝ်းႁိမ်းႁွမ်းၼၼ်ႉၵေႃႈ လႆႈပၢႆႈၽေး ပၢႆႈၽေးသိုၵ်းၼၼ်ႉၶႃႈၼႃႇ။ ၼႆႉၵေႃႈ ႁူဝ်ၼိုင်ႈၶႃႈၼႃႇ။ ၼႆႉပဵၼ်လွင်ႈႁိမ်ၼႃႈတီႈၵၼ် ၼႂ်းၵႄႈၸုမ်းၵူဝ်းၵၢင်ႉ လႄႈ ၸုမ်း SSPP ပႃႇတီႇမႂ်ႇသုင်ၸိုင်ႈတႆးၶဝ်ၶႃႈ။ ၶဝ်တေဢွၵ်ႇမႃးၵႄႈၶႆၵၼ်ၸိူင်ႉႁိုဝ်ၼႆၵေႃႈ ႁဝ်းၶႃႈပႂ်ႉထွမ်ႇတူၺ်းၸွမ်းၵၼ်ထႅင်ႈၶႃႈၼေႃႈ။ ယဝ်ႉၵေႃႈ မီးမႃးထႅင်ႈၶၢဝ်ႇႁူဝ်ၼိုင်ႈၶႃႈၼႃႇ။ ၶိင်းၸွမ်ၸိုင်ႈရတ်ႉသျႃး ဝလႃႇတီႇမီႇ ပူႇတိၼ်ႇ ၼႆၶႃႈၼႃႇ ဢွၵ်ႇမႃးပိုၼ်ၽၢဝ်ႇဝႃႈ မိူဝ်ႈဝႃး ဝၼ်းထီႉ 28 ပိုၼ်ၽၢဝ်ႇၶႃႈၼေႃႈ ပေႃးဝၼ်းထီႉ 8 လိူၼ်တေမႃး လိူၼ်ထူၼ်ႈ 5 ၼႆႉ မၼ်းတေၵိုတ်းယိုဝ်းပၢင်တိုၵ်း တႄႇဢဝ်ၶၢဝ်းယၢမ်းတဵင်ႈၶိုၼ်းဝၼ်းၼၼ်ႉႁေၵေႃႈ ၵိုတ်းယိုဝ်းပၢင်တိုၵ်းၵႂႃႇ 3 ဝၼ်းၼႆၶႃႈဝႃႈၼႃႇ။ ယွၼ်ႉပိူဝ်ႈသင်လႃႇၼႆ ဝၼ်းထီႉ 9 လိူၼ်ထူၼ်ႈ 5 ၼၼ်ႉ မၼ်းပဵၼ်ဝၼ်းဢၼ်ၶဝ်ႁဵတ်းပွႆးဢၼ်ဢွင်ႇမၢၼ်ၶဝ် မိူင်းၶဝ်ၼၼ်ႉၼႃႇၼႃႇ။ ယွၼ်ႉၼၼ်လႄႈ မၼ်းတေၵိုတ်းတိုၵ်း ၵိုတ်းယိုဝ်းဝႆႉတႃႇ 3 ဝၼ်းၼႆၶႃႈဝႃႈၼႃႇ။ ၼႆႉၵေႃႈႁူဝ်ၼိုင်ႈ။ ယဝ်ႉၵေႃႈ မီးမႃးထႅင်ႈ တီႈၼမ်ႉလၼ်ႈၼႆၶႃႈၼႃႇ ၼၢင်းယိင်းသွင်ၵေႃႉ ထုၵ်ႇတီႉၺွပ်းဝႆႉ ၶၢဝ်းတၢင်း 3 ဝၼ်းၼႆၶႃႈဝႃႈၼႃႇ။ ၽိူၵ်ႇပွႆႇပၼ်ႁမ်ႉ လႆႈထုတ်ႇတင်းငိုၼ်းၼိုင်ႈၵေႃႉ 200,000 ဢေႃႈ 300,000 ၼႆၶႃႈၼႃႇ။ ယွၼ်းၼွမ်းၶႃႈ 300,000 ၼႃႇ။ ဢၼ်ၼၼ်ႉ လူႇတီႈၶၢဝ်ႇ ရွှေဖီမြေ News Agency တၢင်ႇဝႆႉၼႃႇၶႃႈ။ မၼ်း မိူဝ်ႈပိူင်ပဵၼ်မႃးတႄႉၵေႃႈ မိူဝ်ႈဝၼ်းထီႉ 24 ႁႅင်းမိူဝ်ႈၼႆႉၶႃႈ ၵုမ်ႇလၢတ်ႈၽိတ်းတိၵ်းတိၵ်းဝႃႈ တင်းဝၼ်း ယွၼ်းၼွမ်းၶႃႈၼႃႇ။ ဝၼ်းထီႉ 26 မိူဝ်ႈပူၼ်ႉမႃးၼႆႉၶႃႈၼႃႇ လိူၼ်ဢေႇပရႄႇ မီးၽူႈယိင်းသွင်ၵေႃႉၶႃႈ ယူႇတီႈဝဵင်းသီႇပေႃႉႁေၵေႃႈ မီးၵၢၼ် ၼႃႈၵၢၼ်ႁေၵေႃႈ ၵႂႃႇတီႈဝၢၼ်ႈ တီႈၼမ်ႉလၼ်ႈၼၼ်ႉၶႃႈၼႃႇ။ ၽိူဝ်ႇၵႂႃႇၽႅဝ်တီႈၼမ်ႉလၼ်ႈၼႆႉ ၵႂႃႇၺႃးၵိၵ်ႉ ၵွင်ႇသီႇသိုၵ်းမၢၼ်ႈၶဝ်ၸႅတ်ႈ ပဵၼ်လွႆႁႃႉ ပဵၼ်ၼၼ်ပဵၼ်ၼႆႁႃႉ ယွၼ်းၸႅတ်ႈမၢႆၾၢင်ႁေၵေႃႈ ၺွပ်းတူဝ်ၶဝ်ဝႆႉၼႆၶႃႈၼႃႇ။ ၺွပ်းတူဝ်ၶဝ်ဝႆႉတႃႇ 3 ဝၼ်းၼႆၶႃႈဝႃႈ။ ယဝ်ႉၵေႃႈ ၽိူဝ်ႇၵႂႃႇ ၽိူဝ်ႇတေပွႆႇၶိုၼ်းမိူဝ်ႈၼႆႉႁမ်ႉ လႆႈၵႂႃႇထုတ်ႇၼိုင်ႈၵေႃႉ 300,000 ၼႆ ၸင်ႇၵွႆႈပွႆႇပၼ်ၼႆၶႃႈဝႃႈ။ ၼႆႉၵေႃႈ တေၵႂႃႇတၢင်းလႂ်ၵေႃႈ ၾၢင်ႉဢိတ်းၶႃႈၼႃႇ ပီႈၼွင်ႉၶဝ်ၼေႃႈ ဝၢၼ်ႈမိူင်းသုၵ်းၼႃႇ ၶဝ်ၵေႃႈႁဵတ်းၵိၼ်ၼၼ်ႉၼႃႇၼႄႇ သိုၵ်းမၢၼ်ႈၸိူဝ်းၼႆႉၵေႃႈ။ ယဝ်ႉၵေႃႈ မိူဝ်ႈပူၼ်ႉမႃး ဝၼ်းထီႉ 28 မိူဝ်ႈဝႃးၼႆႉ ၶၢဝ်းယၢမ်းဝၢႆးဝၼ်း 3 မူင်းၶႃႈၼႃႇ လၢၼ်ႉၶမ်းတီႈၼိုင်ႈ ၼႂ်းဝဵင်းလိူဝ်ႇ ထုၵ်ႇၸူၼ်ၼႆၶႃႈၼႃႇ။ ၸူၼ်မႃးၶဝ်ႈႁေ ပႃးၵႂႃႇၶမ်းတႃႇ 23 ၵျၢပ်ႈၼႆၶႃႈၼႃႇ။ တီႈဝဵင်းလိူဝ်ႇ ၼႂ်းၸႄႈဝဵင်းၶျၢၼ်ႇၺႃႇတႃႇသီႇ ၼႂ်းပွၵ်ႉဢွင်ႇပဵၼ်ႇလႄႇ သဵၼ်ႈတၢင်းၼႂ်းၵႄႈ 103 လႄႈ 104 သဵၼ်ႈတၢင်း 55 ၸိုဝ်ႈလၢၼ်ႉၼႆႉႁွင်ႉဝႃႈ လၢၼ်ႉၶမ်းသျူၺ်ႇၸႃႇမၼီႇၼႆၶႃႈၼေႃႈ။ မီးၽူႈၸၢႆးၼုင်ႈၶူဝ်းသိုၵ်း ၶွမ်ႇမႅၼ်ႇတူဝ်ႇ သွင်ၵေႃႉ ၼုင်ႈၶူဝ်းယူဝ်းယူဝ်း သၢမ်ၵေႃႉ ႁူမ်ႈၵၼ်ႁႃႈၵေႃႉ ၼင်ႈလူတ်ႉမၢႆ 9I /4799 ႁေၵေႃႈ ၽႅဝ်မႃး ဢဝ်တင်းယိုဝ်း ၵွင်ႈပွတ်းဢွၼ်ႇ သွင်လဝ်း ႁေၵေႃႈ မႃးယိုဝ်း မႃးငႃတၢင်းၼႃႇၼေႃႈ။ မႃးငႃ ႁေၵေႃႈ မႃးၸူၼ်ၵႂႃႇၶမ်းၼႆၶႃႈၼႃႇ။ ၼႂ်းလၢၼ်ႉၶမ်း ပႃးၵႂႃႇ ၼမ်ႉၼၵ်းၶမ်း 23 ၵျၢပ်ႈ လႄႈတင်း ဢၢႆႇၾူၼ်း 11 ၼိုင်ႈႁူၺ်ႇၼႆၶႃႈၼေႃႈ။ ၼႆႉၵေႃႈ ႁူဝ် ႁူဝ်ၼိုင်ႈၼႆၶႃႈၼေႃႈ။ ပႃးလိူဝ်ဢိင်ႇသၼ်ႇ ၸွႆႈၵၼ်ပႆႇယဝ်ႉပႆႇတူဝ်ႈ မိူင်းသုၵ်ႉ ဢၼ်ဝႃႈၼႆႉ ပဵၼ်ၼႆၶႃႈၼေႃႈ။ ႁမ်ႉလူဝ်ႇလႆႈမၢင်ႇၵၼ် ၸူၼ်ၵၼ် ၽၼ်းၵၼ်ထႅင်ႈႁေ ၶၼ်ၶမ်းၼႆႉ ၼိုင်ႈၵျႃႉပဵၼ်ၵႂႃႇ 7,450,000 ၶႃႈၼႃႈ ပီႈၼွင်ႉၼႃႈ။ ၶၼ်ၶဝ်ႈၼႆႉၵေႃႈ မီးပီႈၼွင်ႉထၢမ်မႃးၶႃႈ ၵူၺ်းၵႃႈၼႆႉ လၢႆၶႃႈဢမ်ႇတွင်း။ ပေႃးလႆႈတူၺ်းဝီႇတီႇဢူဝ်ႇၼႆႉၵေႃႈ ၶႃႈတွပ်ႇၼႂ်းၼႆႉၶႃႈၼႃႈ။ ၶၼ်ၶဝ်ႈၼႆႉ ၶၼ်ၶဝ်ႈမၢၼ်ႈၼႃႈ ပေႃးဝႃႈၶဝ်ႈတႆးႁဝ်း မၼ်းမိူၼ်ၵၼ် တီႈၼိုင်ႈလႄႈတီႈၼိုင်ႈ ၸိူဝ်ႉမၼ်းၵေႃႈၼမ်။ ၶၼ်မၢၼ်ႈၼႆႉ ၶဝ်ႈပေႃႇသၼ်းမူၺ်းၶႃႈၼႃႈ။ ပေႃးဝႃႈပဵၼ်ၶဝ်ႈၵဝ်ႇၼႆႉ 180,000 ၶႃႈဝႃႈ၊ ပေႃးဝႃႈပဵၼ်ၶဝ်ႈမႂ်ႇၼႆႉ 135,000 ၶႃႈဝႃႈ။ ၶဝ်ႈတႆးႁဝ်းၵေႃႈ မၼ်းတေမီးၼႂ်းၵႄႈၼၼ်ႉၶႃႈၼႃႈ၊ 130,000 120,000 40,000 50,000 တေႃႇထိုင် 70,000 80,000 ၸိူင်ႉၼႆၶႃႈၼႃႈ။ သႅၼ်ပၢႆလွၼ်ႉလွၼ်ႉၼႃႈၶႃႈ မႃးလဵဝ် ၶၼ်ၶဝ်ႈၼႆႉၼႃႈ။ ၼၼ်ႉၵေႃႈ ႁူဝ်ၼိုင်ႈၶႃႈၼႃႈ။ ၶၼ်ငိုၼ်းတႄႉၵေႃႈ မိူၼ်ၵဝ်ႇ မိူၼ်မိူဝ်ႈတွၼ်ႈၸဝ်ႉဝႆႉၶႃႈၼႃႈ။ ယွၼ်းသူးႁႂ်ႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးသေၵမ်းၶႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းတိတ်းတၢမ်း ၵူတ်းသျႄးပၼ်ဢိတ်းၼိုင်ႈၶႃႈၼႃႈ။ တၢင်းၼႂ်းတေႃႇတေႃႇ တၢင်းၼႂ်းႁိူၼ်းသီသူမ်ႇ တၢင်းၼႂ်းႁိူၼ်းသီလႅင် ၼႂ်းႁိူၼ်းသီသူမ်ႇၼႃႈ ၶႅၼ်းတေႃႈ ပၼ်ဢဵၼ်ပၼ်ႁႅင်း ဝီႇတီႇဢူဝ်ႇၶႃႈ ဢၼ်ငဝ်ႈတိုၼ်းမၼ်းသေၵမ်းၶႃႈၼႃႈ။ ပေႃးပဵၼ်ႁၢင်ႈၶႃႈလႄႈ ပဵၼ်ပဵတ်ႉၶႃႈၼႆႉ ဢမ်ႇၸႂ်ႈၶႃႈၼႃႈ။ မၢင်ဢၼ်ၼႆႉ ပိူၼ်ႈဢဝ်ၵႂႃႇလူင်းၵူၺ်း ၸၼ်ႁေၵႂႃႇလူင်းၵူၺ်း။ ဢၼ်ၼၼ်ႉ ပေႃးလၢတ်ႈသိုဝ်ႈသိုဝ်ႈၵေႃႈ မၼ်းပဵၼ်လွင်ႈဢၼ် ဢဝ်ဢဵၼ်ႁႅင်းပိူၼ်ႈႁေ ၵႂႃႇႁႃၵိၼ်ၼၼ်ႉၼႃႇၼေႃႈ။ ဢဝ်ၶႃႈႁေၵေႃႈ ၵႂႃႇႁႃၵိၼ်ငိုၼ်း တွၼ်ႈတႃႇတူဝ်ၶဝ်ၼၼ်ႉၼႃႇၼႃႇ။ တင်းတီႈၶဝ်ဢမ်ႇလႆႈဢွၵ်ႇဢဵၼ်ဢွၵ်ႇႁႅင်းႁႃႁေၵေႃႈ မၼ်းပဵၼ်ၵူၼ်းလၵ်းလိင်းမဵဝ်းၼၼ်ႉၶႃႈၼႃႇ။ ပေႃးတေလႆႈလၢတ်ႈၵွၼ်ႇၼႃႇ ပီႈၼွင်ႉၶဝ် မၢင်ၵေႃႉတႄႉၵေႃႈ ဢမ်ႇႁူႉၼၼ်ႉၶႃႈၼႃႇ။ ပေႃးဝႃႈပဵၼ်ႁၢင်ႈၶႃႈၼႆ ထၢင်ႇဝႃႈပဵၼ်ၶႃႈၼႆ ၵူတ်းလၢႆႉ ၵူတ်းသျႄးၼႆ ဢၼ်ၸိူဝ်းၼႆႉ ႁဵတ်းသင်လႄႈ လႆႈလၢတ်ႈလႃႇၼႃႇ မၼ်းၶဝ်ဢမ်ႇလႆႈယွၼ်းၶႂၢင်ႉၶႃႈႁဵတ်းၶႃႈၼႃႇ။ ႁဝ်းတေဢဝ်ၵႂႃႇလူင်းၵႂႃႇသျႄးၼႆၵေႃႈ ဢမ်ႇလႆႈလၢတ်ႈၼၼ်ႉၼႃႇၼေႃႈ။ မၼ်းပဵၼ်ၵၢၼ်လႆႈဝႃႈ ပေႃးဢမ်ႇမႃးယွၼ်းၶႂၢင်ႉၵေႃႈ လႆႈဝႃႈလၵ်ႉဢဝ်ၵႂႃႇၼၼ်ႉၼႃႇၼႃႇ။ ပေႃးၸိူင်ႉၼၼ်ၵေႃႈ ယွၼ်းပိုင်ႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼႃႇ။ ၸိုဝ်ႈႁႆးတႆးၼႆႉၶႃႈ ဢၼ်တဵမ်ၶႃႈၼေႃႈ တေလႆႈႁၼ် ၸႅင်ႈၸႅင်ႈလႅင်းလႅင်း ၸိူင်ႉၼႆၶႃႈၼႃႇ။ ပေႃးပဵၼ် ပဵတ်ႉၶႃႈ ဢၼ်တႄႉၼႆႉ မၼ်းတေမီးပဵၼ်ပိတ်ႉပဵၼ်ပွတ်း ဝၼ်းထီႉမၼ်း ၶၢဝ်းယၢမ်းမၼ်း တေပႃးၵမ်းလဵဝ်ၶႃႈ။ ပေႃးပဵၼ်ဢၼ်တႄႉၶႃႈၼႃႇ ႁႆးတႆးၼႆႉၶႃႈၼႃႇ ၼႂ်းၾဵတ်ႉသ်ပုၵ်ႉ မႂ်ႇသုင်ၶႃႈ ယိၼ်းၸူမ်း။